ယွၼ်ႉတေႃႇၵႅတ်ႉသ် တႃႇသူင်ႇၵႂႃႇၸူးမိူင်းၶႄႇလႄႈ ၵူၼ်းၸၢဝ်းၶိူဝ်း ၸိူဝ်းယူႇၼႂ်းပိုၼ်ႉတီႈ လႆႈႁၢမ်းသုၼ်ႇလႆႈသုၼ်ႇပဵၼ်ၵူၼ်း။ မိူဝ်ႈဝၼ်းထီႉ 6 လိူၼ်သႅပ်ႇထႅမ်ႇပႃႇ 2011 ၸုမ်းသူၺ်ၵႅတ်ႉ လႆႈႁဵတ်းပၢင်ပိုၼ်ၽၢဝ်ႇ ၵဵဝ်ႇၵပ်းတေႃႇၵႅတ်ႉသ်လႄႈ သၢႆငၢႆဢၼ်ၵူၼ်းၼႂ်းပိုၼ်ႉတီႈ လႆႈထူပ်းယူႇယၢမ်းလဵဝ်။ တႄႇမိူဝ်ႈၶွမ်ႇပၼီႇၼွၵ်ႈမိူင်း မိူၼ်ၼင်ႇၶွမ်ႇပၼီႇ ၶူဝ်းရီးယႃး ၶူဝ်ႇၵႅတ်ႉသ်၊ တေႇဝူး ဢိၼ်ႇထႃႇၼႅတ်ႉသျိၼ်ႇၼႄႇ၊ ၶွမ်ႇပၼီႇၸဝ်ႈၼႃႈတီႈမိူင်းၵလႃးလႄႈ ONGC ပရိတ်ႉတိတ်ႉ၊ MOGE ၶွမ်ႇပၼီႇလူင်ပွင်ၸိုင်ႈသိုၵ်းမၢၼ်ႈၶဝ် တေႁဵတ်းၶူင်းၵၢၼ်တေႃႇၵႅတ်ႉသ် လုၵ်ႉဢဝ်ၸိုင်ႈမိူင်းဢႃႇရၶႅင်ႇ တႃႇသူင်ႇၵႂႃႇၸူးမိူင်းၶႄႇၼၼ်ႉ မီးလွင်ႈတိူဝ်ႉၶိူၵ်ႈၼိူဝ်လွင်ႈယူႇလွင်ႈၵိၼ်လႄႈ ပၢႆးယူႇလီၵူၼ်းၼႂ်းပိုၼ်ႉတီႈ ၵမ်းသိုဝ်ႈ 80,000 ပၢႆသေဢမ်ႇၵႃး တိူဝ်ႉၶိူၵ်ႈပႃးသၽႃႇဝၽိင်ႈတိုၼ်းပဵၼ်။ လိူဝ်သေၼၼ်ႉ တွၼ်ႈတႃႇတေဢဝ်ႁူမ်ႇလူမ်ႈပၼ်ၸဝ်ႈငိုၼ်းတိုၼ်းၶဝ်ၼၼ်ႉ ၸုမ်းသိုၵ်းမၢၼ်ႈၶဝ် ၶဝ်ႈပၵ်းတပ်ႉမႂ်ႇထႅင်ႈလႄႈ မီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း လွင်ႈယူႇလွင်ႈၵိၼ်မီးတၢင်းယၢပ်ႇၽိုတ်ႇ ယွၼ်ႉထုၵ်ႇသိမ်းဢဝ်တီႈလိၼ် ႁႄႉႁၢမ်ႈဢမ်ႇပၼ်ႁဵတ်းၵၢၼ်ႁႃလဵင်ႉတွင်ႉမိူၼ်ၵဝ်ႇ။ ၵဵဝ်ႇၵပ်းလွင်ႈၼႆႉ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လႆႈလၢတ်ႈၼႄလွင်ႈယၢပ်ႇၽိုတ်ႇၼႂ်းပိုၼ်ႉတီႈဝႃႈ ယဝ်ႉၵေႃႈ မၼ်းၵေႃႈမီးၵၢၼ်မိူၼ်ၸိူင်ႉဝႃႈ သိမ်းၼႃး သိမ်းၼႃးၵေႃႈ သုမ်းၼႃး ႁႅမ်ၵေႃႈ မီးတီႈ မိူၼ်ၸိူင်ႉဝႃႈ တီႈႁဵတ်းႁႆႈႁဵတ်းၼႃး မိူၼ်မိူဝ်ႈၵႆႈ ပီႈၼၢင်း ဢၼ်မႃးထဵဝ်ႈၵေႃႈ လႆႈပဵၼ် လၢတ်ႈၼႄၵႂႃႇဢိတ်းၼိုင်ႈၵေႃႈ တီႈၸဝ်ႈၶိဝ်ၼႆႉၵေႃႈ မၼ်းၵေႃႈတေမီးၵၢၼ် ယွၼ်ႉပိူဝ်ႈဝႃႈ ၶွမ်ႇပၼီႇၸိူဝ်းၼႆႉၵေႃႈ ၵူၼ်းႁဵတ်းၵၢၼ်ၶွမ်ႇပၼီႇၼေႃႈ ဢိၼ်ႇၵျိၼ်ႇၼီႇယႃႇၼေႃႈ ၶဝ်ၵေႃႈတေမႃးယူႇတီႈၸဝ်ႈၶိဝ်ၼၼ်ႉၼႃႇ။ ပေႃးမႃးယူႇဢၼ်ၼၼ်ႉၵေႃႈ လွင်ႈၵၢၼ်မိူၼ်ၸိူင်ႉဝႃႈ မၼ်းတိုၼ်းတၢင်ႇၵၼ်ၼေႃႈ။ ပေႃးၸိူင်ႉၼၼ်မႃးၼႆၵေႃႈ မိူၼ်ၸိူင်ႉဝႃႈ တၢင်းၵူၼ်းၶွမ်ႇပၼီႇ ပေႃးတေၶႂ်ႈယူႇႁေၵေႃႈ ႁဵတ်းၵၢၼ်ၵႂႃႇၼႂ်းမိူင်းမၢၼ်ႈၼႆၵေႃႈ ဢၼ်ပဵၼ်ၵူၼ်းၸဝ်ႈၶွင်ၶွမ်ႇပၼီႇၵေႃႈ ၵႃႈလႆႈႁဵတ်းမႅင်ႇ ၼင်ႇႁိုဝ်ၵူၼ်းႁဵတ်းၵၢၼ်မၼ်း ပေႃးတေပေႃးၸႂ်ႁေၵေႃႈ ၶႂ်ႈယူႇၵၼ်ၼႆၼၼ်ႉၼႃႇၼေႃႈ။ ၼႂ်းၶၢဝ်းယၢမ်းလဵဝ်ၵၼ်ၼၼ်ႉ ၸွမ်းႁိမ်းႁွမ်းသဵၼ်ႈတၢင်း တႃႇတေႁဵတ်းတေႃႉသူင်ႇၵႅတ်ႉသ်ၼၼ်ႉၵေႃႈ ပဵၼ်ပၢင်တိုၵ်းၼႂ်းၵႄႈၸုမ်းသိုၵ်းၶၢင် တႆး မၢၼ်ႈထႅင်ႈလႄႈ ႁဵတ်းႁႂ်ႈၵူၼ်းမိူင်းတူၵ်းၵိၼ်းလိူဝ်ႁႅင်းတႄႉတႄႉ။ ၼႂ်းလိၵ်ႈပိုၼ်ၶၢဝ်ႇ သူၺ်ၵႅတ်ႉ မူႇမႅၼ်ႉ လၢတ်ႈဝႆႉဝႃႈ ၶူင်းၵၢၼ်တေႃႉသူင်ႇၵႅတ်ႉသ်ၼႆႉ တႄႇႁဵတ်းမႃးမိူဝ်ႈလိူၼ်မၢတ်ႉၶျ် 2011 သေ တၢင်းယၢဝ်းမီး 2,800 ၵီႇလူဝ်ႇမီႇတႃႇ၊ မီးၵူၼ်းႁဵတ်းၵၢၼ် 600 ၵေႃႉ၊ သိမ်းဢဝ်တီႈလိၼ်ၵူၼ်းမိူင်း 200 ဢေႇၶပၢႆသေ လၢမ်းဝႆႉဝႃႈ တေႁဵတ်းဢွၵ်ႇ 22 တၢၼ်ႇတေႃႇပီ။ လုၵ်ႉဢဝ်မိူင်းဢႃႇရၶႅင်ႇ ၽႃႇလတ်းၶၢမ်ႈမိူင်းမၢၼ်ႈ လႄႈ မိူင်းတႆး ၶဝ်ႈၸူးမိူင်းၶႄႇၼၢၼ်ႇၼိၼ်း။ ၼႂ်းၶၢဝ်းတၢင်း 30 ပီၼႆႉ ယိူင်းဢၢၼ်းၶၢႆလႆႈငိုၼ်း 29 လၢၼ်ႉလၢၼ်ႉတေႃႇလႃႇ။